မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉလႄႈ လွင်ႈၶိုပ်ႈၼႃႈ လွင်ႈဢၼ်ၵူၼ်းၶႄႇ 20 ပၢႆ ထုၵ်ႇၺႃးပၢၵ်ႈပႅတ်ႈ ပိူၼ်ႈပၼ်ၶိုၼ်ႈႁိူဝ်းမိၼ်ၼႆၶႃႈၼေႃႈ။ လွင်ႈၶိုပ်ႈၼႃႈမၼ်းပဵၼ်ႁိုဝ်ၽွင်ႈၼႆ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းဝႆႉယူႇ ႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၸွႆႈၽွင်းလူင်ၾၢႆႇၵၢၼ်ဢွၵ်ႇၶၢဝ်းတၢင်း လႆႈဢွၵ်ႇမႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈၵိူတ်ႇၶိုၼ်ႈ လွင်ႈသုၵ်ႉသၵ်ႉ ဢူၼ်ႈဢၢၼ်ႇ တီႈၵႂၢင်ႈႁိူဝ်းမိၼ်သုဝၼ်ႇၼၽုမ်း ဝၢႆးလင်သေ ၵူၼ်းဢႅဝ်ႇလႄႇ ပီႈၼွင်ႉၸၢဝ်းၶႄႇ 20 ၵေႃႉပၢႆ ထုၵ်ႇၺႃးပၢၵ်ႈပႅတ်ႈ ဢမ်ႇပၼ်ၶိုၼ်ႈႁိူဝ်းမိၼ် လႄႈ မီးၶႅပ်းႁၢင်ႈၶလိပ်ႉဝီႇတီႇဢူဝ်ႇ ၸဝ်ႈၼႃႈတီႈ ဢၼ်ဢဝ်ႁူမ်ႇလူမ်ႈၶွင်ၵႂၢင်ႈႁိူဝ်းမိၼ်ၼၼ်ႉ ၼႄၾၢင်ႁၢင်ႈ မီးၾၢင်ႁၢင်ႈဢၼ်ဢမ်ႇၵိုင်ႇငၢမ်ႇ ထိုင်တီႈထုၵ်ႇၺႃးထတ်းသၢင် တင်းၼမ်တင်းလၢႆဝႃႈ မိူၼ်ၸိူင်ႉၼင်ႇဝႃႈ ထၢင်ႇလဵၵ်ႉလူမဝ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လၢတ်ႈဝႃႈ လႆႈႁပ်ႉႁူႉသၢႆငၢႆငဝ်းလၢႆး ဢၼ်ၵိူတ်ႇၶိုၼ်ႈပဵၼ်တီႈၵႂၢင်ႈႁိူဝ်းမိၼ်ယဝ်ႉ ဝႃႈၸဝ်ႈၼႃႈတီႈ ဢၼ်ဢဝ်ႁူမ်ႇလူမ်ႈ ၶဝ်ႈမႃးႁဵတ်းသၢင်ႈၼႃႈၵၢၼ် ၶဝ်ႈမႃးၵုမ်းၵမ်သၢႆငၢႆငဝ်းလၢႆးမၼ်း ပိူဝ်ႈတႃႇလုမ်းလႃးတူၺ်းထိုင်ႁဵဝ်ၵေႃႈ ႁႂ်ႈပဵၼ်မႃး လွင်ႈၶႅမ်ႉလႅပ်ႈၼႂ်းပိုၼ်ႉတီႈ။ ၵူၺ်းၵႃႈဝႃႈ ပိူင်ၾၢင်ႁၢင်ႈတီႈဢၼ်ဢွၵ်ႇမႃးၼႂ်းၶႅပ်းႁၢင်ႈၼႂ်းၶလိပ်ႉ ဝႃႈသင်ဝႃႈၸိူင်ႉၼၼ်ၼၼ်ႉၼႆ တေလႆႈဝႃႈပဵၼ်လွင်ႈႁဵတ်းတၢင်းသၢင်ႈတီႈဢၼ်ဢမ်ႇၵိုင်ႇငၢမ်ႇ မီးလွင်ႈႁၢဝ်ႈႁႅင်း လႄႈ မၼ်းၸွမ်းပိူင်တီႈဢၼ်ၵိုင်ႇလီလႆႈပဵၼ် ႁဵတ်းၸိူင်ႉၼႆၼေႃႈ။ ၸွမ်းၼင်ႇပိူင်သတႅၼ်ႇတၢတ်ႉ တီႈဢၼ်ပိူၼ်ႈမီးဝႆႉ ပိူဝ်ႈတႃႇပၼ်သိူဝ်ႇဝိတ်ႉ ပၼ်လွင်ႈတူၺ်းထိုင်ၵူၼ်းဢွၵ်ႇၶၢဝ်းတၢင်း ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ လွင်ႈႁဵတ်းတၢင်းသၢင်ႈပိူင်ၾၢင် ၸိူင်ႉၼင်ႇၼႆၼႆႉတႄႉ ပဵၼ်လွင်ႈတီႈဢၼ်ဢမ်ႇယွမ်းႁပ်ႉလႆႈသေၵေႃႈ လႆႈသင်ႇၵၢၼ်ႁႂ်ႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈလႄႈ ၵႂၢင်ႈႁိူဝ်းမိၼ်သုဝၼ်ႇၼၽုမ်းၼႆႉ ႁႂ်ႈလႆႈၵူတ်ႇထတ်းလွင်ႈပိူင်ပဵၼ်တႄႉမၼ်းသေၵေႃႈ ႁႂ်ႈလႆႈၶပ်းၶိုင်ၵၢၼ်ၸွမ်းၵူၼ်းတီႈဢၼ်ၵဵဝ်ႇၶွင်ႈ တႄႉတႄႉဝႃႈဝႃႈၵႂႃႇ ၸိူင်ႉၼႆၶႃႈၼေႃႈ။ လၢတ်ႈပႃးထႅင်ႈဝႃႈ ယွၼ်းၼွမ်းထိုင်ၵူၼ်းဢွၵ်ႇၶၢဝ်းတၢင်း ၵူၼ်းဢႅဝ်ႇလႄႇ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ႁူမ်ႈပႃးထိုင်ၵူၼ်းဝၢၼ်ႈၵူၼ်းမိူင်းထႆး တေႃႇပိူင်ပဵၼ်ဢၼ်တီႈလႆႈၵိူတ်ႇၶိုၼ်ႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ တေႁိပ်ႈၼႅတ်ႈယုၵ်ႉၸၼ်ႉ ပိူင်သတႅၼ်ႇတၢတ်ႉ လွင်ႈပၼ်သိူဝ်ႇဝိတ်ႉ လွင်ႈထႆးၶဝ်တေႁွင်ႉဝႃႈ လွင်ႈပၼ်ပေႃးရိၵၢၼ် လႄႈ လွင်ႈႁဵတ်းသၢင်ႈၼႃႈၵၢၼ် လွင်ႈႁဵတ်းၼႃႈတီႈပုၼ်ႈၽွၼ်းၶွင်ၸဝ်ႈၼႃႈတီႈၼႆႉ ႁႂ်ႈမၼ်းတိူဝ်းၶိုၵ်ႉၶႅမ်ႉမႃး ၼင်ႇႁိုဝ်တေဢမ်ႇႁႂ်ႈပေႃးမီးမႃးပိူင်ပဵၼ်ၸိူင်ႉၼႆထႅင်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢီးၸၼ်တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇႁူဝ်ၼႆႉ မိူဝ်ႈလဵဝ်ၼႆႉၵေႃႈ ၸိုဝ်ႈသဵင်ယႂ်ႇၼႃႇယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်သိုဝ်ႇၶၢဝ်ႇၶႄႇ သိုဝ်ႇၶၢဝ်ႇၼႂ်းမႃးလေးသျႃး ႁွင်ႇၵုင်ႇ ထၢႆႇဝၢၼ်ႇ သိင်ႇၵႃႇပူဝ်ႇ လႄႈၸိူဝ်းၼႆႉၼႆႉ ပိူၼ်ႈၵေႃႈမီးလွင်ႈပိုၼ်ၽႄႈ ယဝ်ႉၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်လႄႈ ထတ်းသၢင်တင်းၼမ်ၸိူင်ႉၼႆဢေႃႈ။ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈၶႃႈၼေႃႈ ဢၼ်ပဵၼ် ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆးၶႃႈ ၵေႃႈလႆႈဢွၵ်ႇမႃးလၢတ်ႈၵဵဝ်ႇၵပ်းလွင်ႈၼႆႉမိူၼ်ၵၼ်ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆး ၵေႃႈလႆႈဢွၵ်ႇမႃးလၢတ်ႈၵဵဝ်ႇၵပ်းလွင်ႈ ဢၼ်လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈသုၵ်ႉယုင်ႈဢူၼ်ႈၵဝ်း တီႈၵႂၢင်ႈႁိူဝ်းမိၼ်သုဝၼ်ႇၼၽုမ်းသေၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်လႆႈပဵၼ်ၵႂႃႇၸိူင်ႉၼႆ ၾၢႆႇၼိုင်ႈၵေႃႈ မၼ်းပဵၼ်ၶၢဝ်ႇလိုဝ်းလင် လူင်းၵႂႃႇလၢႆတီႈလၢႆမိူင်းယဝ်ႉၼႆ ပဵၼ်ၼႃႈတီႈပုၼ်ႈၽွၼ်းၶွင် ၽူႈတႅၼ်းၶႄႇ ဢၼ်မီးဝႆႉယူႇတီႈၼႂ်းမိူင်းထႆး ယွၼ်ႉၵွပ်ႈပိူဝ်ႈဝႃႈ ပိူင်ပဵၼ်ပတိၶၢတ်ႈၼႆၼႆႉ မၼ်းၼႆႉၵေႃႈ လႆႈၵိူတ်ႇၶိုၼ်ႈမႃးလၢႆပွၵ်ႈ ပေႃးယဝ်ႉၵေႃႈ မီးလွင်ႈပိုၼ်ၽႄႈၵႂႃႇၼႂ်းသိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လႄႈ ယၢမ်ႈလၢတ်ႈတီႈ ၽူႈတႅၼ်းယဝ်ႉဝႃႈ မၼ်းပဵၼ်လွင်ႈတီႈဢၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းပဵၼ်လွင်ႈတီႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း မီးၼမ်ၼၼ်ႉၶႃႈၼႃႇၼေႃႈ။ ၵႂၢမ်းဢင်းၵိတ်ႉတႄႉ ၶဝ်တေႁွင်ႉဝႃႈ သီးရီးယတ်ႉ ၸိူင်ႉၼႆၶႃႈၼေႃႈ။ မၼ်းတိူဝ်းလႆႈသတိ ယွၼ်ႉၵွပ်ႈပိူဝ်ႈဝႃႈ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၸိုင် မၼ်းတေႁဵတ်းႁႂ်ႈမီးလွင်ႈပွင်ႇၸႂ်ၵၼ်ၽိတ်း ဝႃႈသင်ဝႃႈၸိူင်ႉၼႆၵႂႃႇ ႁဵတ်းၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵိုင်ႇလီလႆႈဢွၵ်ႇမႃးလၢတ်ႈ သပ်းၸႅင်ႈၵႂႃႇ ႁႂ်ႈၵူၼ်းတင်းၼမ်တင်းလၢႆၼႆႉ လႆႈႁူႉပွင်ႇ ဢမ်ႇၸႂ်ႈလႆႈဝႃႈ ဢွၵ်ႇမႃးလၢတ်ႈၵႅတ်ႇၵင်ႈ ၽွၼ်းပၢင်ႈၽွၼ်းလီၶွင်ၾၢႆႇၶႄႇၾၢႆႇလဵဝ်ၵူၺ်း ဝႃႈၼႆ လူဝ်ႇလႆႈႁဵတ်းႁႂ်ႈလၢႆလၢႆၾၢႆႇၼႆႉ ပွင်ႇၸႂ် ၶဝ်ႈၸႂ် ႁဵတ်းၸိူင်ႉၼႆဢေႃႈ။ လၢတ်ႈပႃးထႅင်ႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၽူႈတႅၼ်း ဢၼ်ဝႃႈၼႆႉ ၼႃႈတီႈပုၼ်ႈၽွၼ်းပိူင်လူင်မၼ်းၵေႃႈ ပိူဝ်ႈတႃႇၵမ်ႉထႅမ်ပၼ်ႁႅင်း ႁႂ်ႈတင်းသွင်ၸိုင်ႈမိူင်းၼႆႉ တိူဝ်းမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼေႃႈ ပွင်ႇၸႂ်ၵၼ် ၶဝ်ႈၸႂ်ၵၼ် ဝူင်ႈၵၢင် ၵူၼ်းဝၢၼ်ႈၵူၼ်းမိူင်း ဝႃႈသင်ဝႃႈၸိူဝ်းၼႆႉ ၵၢၼ်တီႈဢွၵ်ႇမႃးသပ်းၸႅင်ႈသပ်းလႅင်းၶွင်ၽူႈတႅၼ်းၼၼ်ႉၼႆႉၵေႃႈ လူဝ်ႇလႆႈဝူၼ်ႉထိုင်ပႃး ၼႃႈတီႈပုၼ်ႈၽွၼ်းၶွင်တူဝ်ၸဝ်ႈၵဝ်ႇ ဢမ်ႇၸႂ်ႈလႆႈဝႃႈ မႃးပိုၼ်ၽၢဝ်ႇ မႃးလၢတ်ႈႁေၵေႃႈ တိူဝ်းႁဵတ်းႁႂ်ႈမီးပၼ်ႁႃပတိၶၢတ်ႈမႃးၼႆဢေႃႈ။ ၵေႃႈလႆႈယၢမ်ႈတၢင်ႇယိုၼ်ႈလၢတ်ႈၵႂႃႇတီႈၽူႈတႅၼ်းယဝ်ႉၼႆၶႃႈ။ ဢၼ်ပဵၼ်ၽူႈတႅၼ်းၵေႃႈပွင်ႇၸႂ် မၢင်ပွၵ်ႈၵေႃႈ သမ်ႉႁၼ်ဢွၵ်ႇမႃးၵႅတ်ႇၵင်ႈယူႇၾၢႆႇၶွင်ၵူၼ်းမိူင်းၶႄႇၸိူင်ႉၼႆ ၵူၺ်းၵႃႈဝႃႈ ၼႃႈတီႈၶွင်ၽူႈတႅၼ်းဢၼ်ဝႃႈၼႆႉတႄႉၵေႃႈၼႆ မၼ်းပဵၼ်ပိူဝ်ႈတႃႇသၢင်ႈလွင်ႈၸမ်ၸႂ်ၵၼ် ဝူင်ႈၵၢင်သွင်ၸိုင်ႈမိူင်းဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ပိူဝ်ႈတႃႇႁၵ်ႉသႃလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ဝူင်ႈၵၢင်သွင်ၸိုင်ႈမိူင်းဢၼ်ဝႃႈၼၼ်ႉဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶဝ်ႈမႃးဢုပ်ႇဢူဝ်းၵၼ်ဢိတ်းၶႃႈၼေႃႈ ၵဵဝ်ႇလူၺ်ႈလွင်ႈၼႆႉၼႆ မၼ်းသမ်ႉပဵၼ်ၸိူင်ႉႁိုဝ်လႃႇၼႆ မိူဝ်ႈလဵဝ်ၼႆႉ ဢၼ်ပဵၼ်ၶႅပ်းႁၢင်ႈဝႃႈ ၶလိပ်ႉဝီႇတီႇဢူဝ်ႇ ဢၼ်တႄႉမၼ်းၼႆႉ ၶလိပ်ႉဝီႇတီႇဢူဝ်ႇၵေႃႈမီးယူႇ ၵူၺ်းၵႃႈဝႃႈ ၶႃႈၵေႃႈဢမ်ႇလႆႈဢဝ်မႃးၼႄပႃး ၶလိပ်ႉဝီႇတီႇဢူဝ်ႇ ဢၼ်ၾၢႆႇႁူမ်ႇလူမ်ႈထႆးၶဝ်ၼႆ ၸိူင်ႉၼႆ ၶဝ်ၵေႃႈထၢႆႇဝႆႉၼႃႇ ၶဝ်ၵေႃႈပိုၼ်ၽႄႈ ၼႂ်းသိုဝ်ႇၶွင်ပီႈၼွင်ႉၶႄႇ ပီႈၼွင်ႉ လၢႆလၢႆမိူင်း ၸိူင်ႉမိူဝ်ႈၵႆႈတီႈဢၼ်ဝႃႈမႃးၼၼ်ႉယဝ်ႉၼႆၶႃႈ။ ပေႃးယဝ်ႉၵေႃႈ မၼ်းမီးၵူၼ်းပၼ်တၢင်းႁၼ်ထိုင်ၼႃႇၼေႃႈ မၢင်ၸိူဝ်းၵေႃႈဝႃႈ ဢမ်ႇၵိုင်ႇလီၵႂႃႇ မိူင်းၼၼ်ႉမိူင်းၼႆႉယဝ်ႉ ယႃႇပေၵႂႃႇဝႃႈသင်သင် ႁဵတ်းၸိူင်ႉၼႆၵေႃႈ မၼ်းမီးၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈၵေႃႈဢုပ်ႇဢူဝ်းၵၼ်ၶႃႈၼေႃႈ ပိူၼ်ႈၵေႃႈၶႂ်ႈႁႂ်ႈမီးလွင်ႈပွင်ႇၸႂ်ၶဝ်ႈၸႂ်ၵၼ် ႁဵဝ်ၵေႃႈ ဢိင်ၼိူဝ်လွင်ႈတၢင်းပိူင်ပဵၼ်ၼႆႉ ႁဵဝ်ၵေႃႈ ဢမ်ႇၶႂ်ႈႁႂ်ႈမၼ်းတိူဝ်ႉၶိုၵ်ႉပႃး ပိူင်ၾၢင် လွင်ႈဢွၵ်ႇၶၢဝ်းတၢင်းဝႃႈ လွင်ႈမႃးဢႅဝ်ႇလႄႇဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၼႃႇ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၼႆၼေႃႈ။ ၵမ်းၼႆႉ ပီႈၼွင်ႉၶဝ် မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ ႁဵတ်းသင်လႄႈ ပေႃးဝႃႈႁဝ်းၶႃႈမႃးတူၺ်း မႃးလဵပ်ႈႁဵၼ်းတူၺ်း တီႈလႂ်တၢင်းလႂ်သေဢမ်ႇဝႃႈ ပေႃးဝႃႈပဵၼ်ၵူၼ်းၶႄႇၼႆ ပိူၼ်ႈပေႉ မီးလွင်ႈမွႆႈၸႂ် ပိူၼ်ႈပေႉၵူဝ်ဝႃႈတေတိူဝ်ႉၶိုၵ်ႉ ဝႃႈသင်ဝႃႈၸိူင်ႉၼႆၼေႃႈ ၼႆ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၸိူင်ႉၼႆ။ လွင်ႈၼႆႉၶႃႈၵေႃႈ ယၢမ်ႈငိၼ်းၽူႈႁူႉၶႃႈ ပိူၼ်ႈၵေႃႈၶႆႈၼႄၶႃႈၼေႃႈ။ တီႈမိူင်းၶႄႇၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ၵေႃႈပဵၼ်လၢႆးဢုပ်ႉပိူင်ႇၶွမ်ႇမိဝ်ႇၼိတ်ႉ ပေႃးမိူၼ်ၸိူင်ႉၽူႈယႂ်ႇၵူၼ်းလူင်ၶဝ် ပိူၼ်ႈဝႃႈၸိူင်ႉႁိုဝ်ၼႆ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈဝႃႈၸိူင်ႉၼၼ် ႁဵတ်းၸိူင်ႉၼႆၼေႃႈ။ ၾၢႆႇၼိုင်ႈၵေႃႈ တီႈမိူင်းၶႄႇၼႆႉ ၵူၼ်းမိူင်းၼမ် ပဵၼ်မိူင်းတီႈဢၼ်မီးၵူၼ်းမိူင်းၼမ် မိူဝ်ႈလဵဝ်ၼႆႉ ပဵၼ်ဝႆႉမၢႆသွင်ၶႃႈယူႇၼေႃႈ။ မၢႆထီႉၼိုင်ႈၼႆႉ ပဵၼ်ဢိၼ်းတီးယႃး မၢႆထီႉသွင်ၼႆႉလႄႈ ပဵၼ်ၶႄႇ ၸိူင်ႉၼႆၶႃႈ။ ၶႄႇၼႆႉ မီးပဵၼ်လၢႆပၢၵ်ႇလၢၼ်ႉ ၸွင်ႇမႅၼ်ႈၶႃႈႁိုဝ်။ ၵွပ်ႈၼၼ်လႄႈ ပေႃးဝႃႈ ၶဝ်ၵႂႃႇဢႅဝ်ႇၼႆၵေႃႈ မၼ်းၵေႃႈၼမ်ၼႃႇၼၼ်ႉၼႃႇၼေႃႈ။ ၵူၼ်းၼႆႉ မၼ်းၼမ်ၼႃႇ မိူၼ်ၸိူင်ႉဝႃႈ ၶႄႇၵႂႃႇဢႅဝ်ႇမိူင်းၼႆႉၼႆၵေႃႈ ပေႃးဝႃႈၵူၼ်းၼႆႉ ပေႃးဝႃႈမိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈမီးၵူၼ်းမႃးဢႅဝ်ႇမႃးလႄႇၼႆ မၼ်းၵေႃႈသမ်ႉၸွႆႈၵမ်ႉထႅမ်ပၼ်လွင်ႈပၢႆးမၢၵ်ႈမီးၼေႃႈ ဢမ်ႇဝႃႈတေပဵၼ်ႁူင်းလိုဝ်းသဝ်းဝႃႈ သႅင်ႇလၢၼ်ႉတၢင်းၵိၼ်ဝႃႈ သိုဝ်ႉၶူဝ်းသိုဝ်ႉတၢင်းၵိၼ်ဝႃႈ ၸိူဝ်းၼႆႉႁဵတ်းၼႆၼေႃႈ။ ၵမ်းၼႆႉ ပိူၼ်ႈသမ်ႉလၢတ်ႈထႅင်ႈဝႃႈ ဢၼ်ပီႈၼွင်ႉၶႄႇၶဝ်ၼႆႉ သမ်ႉၶဝ်ပဵၼ်ၵူၼ်းတီႈသိုဝ်ႉတႄႉၵိၼ်တႄႉ ပဵၼ်ၵူၼ်းၸိူင်ႉၼၼ်ၼႆဝႃႈ။ ပီႈၼွင်ႉၶႃႈ ၾၢင်ႉတူၺ်း ပေႃးဝႃႈပဵၼ်ၵူၼ်းၼွၵ်ႈမိူင်း ပီႈၼွင်ႉၾရင်ႇၼႆၶႃႈလႄႈၼေႃႈ ဢၼ်ပီႈၼွင်ႉၾရင်ႇၶဝ်ၼႆႉ ပေႃးဝႃႈပိူၼ်ႈၵိၼ်ၶဝ်ႈၼႆၼႆၼေႃႈ ႁဝ်းယုၵ်ႉတူဝ်ယၢင်ႇမၼ်း ၵိၼ်ၶဝ်ႈမုၼ်းၼႃႇ ပိူၼ်ႈႁွင်ႉဝႃႈ ၶၼူမ်ပင်းၼေႃႈ ၶၼူမ်ပင်းႁေပွတ်းၼိုင်ႈ ယဝ်ႉၵေႃႈ ၵိၼ်ၼမ်ႉၼူမ်းႁေတဝ်ႈၼိုင်ႈ ဢၼ်ၼႆႉၵေႃႈ ပဵၼ်ၶဝ်ႈတႃႇၼိုင်ႈၶွင်ပိူၼ်ႈၼေႃႈၼႃႇ။ ၶဝ်ႈဝၼ်းၼႆႉၵေႃႈ မၢင်ပွၵ်ႈၼႆႉ ၵိၼ်ၼမ်ႉသူမ်ႈႁေၵွၵ်းၼိုင်ႈ သႅၼ်းဝိတ်ႉႁေပွတ်းၼိုင်ႈၼႆၼေႃႈ ဢၼ်မၼ်းၵေႃႈ ၶဝ်ႈႁေဝၢၼ်ၼိုင်ႈၼႆႉၵေႃႈ ပဵၼ်ၶဝ်ႈယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈတေဢမ်ႇပေႃးၸႂ်ႉၸၢႆႇလူင်လူင်လၢင်လၢင် ပိူၼ်ႈတေၸႂ်ႉ ပေႃးဝႃႈၸၢတ်ႈပၢၼ် မိူၼ်ၸိူင်ႉဝႃႈ ငၢႆႈငၢႆႈလူမ်လူမ် ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပိူၼ်ႈသမ်ႉဝႃႈ ပေႃးဝႃႈပဵၼ်ၵူၼ်းဢႅဝ်ႇလႄႇ ပီႈၼွင်ႉၶႄႇၼႆႉ သမ်ႉလႆႈသူင်သိုဝ်ႉ ပေႃးဝႃႈၵိၼ်ၶဝ်ႈၼႆၵေႃႈ တေႁၼ်လႆႈဝႃႈ မၢင်ပွၵ်ႈၼႆႉ ၵိၼ်ပဵၼ်လၢႆမီႇ ပေႃးဝႃႈၵိၼ်လၢႆမီႇၼႆ ၵူၼ်းဢၼ်ၶၢႆမၼ်းၵေႃႈ ၶၢႆလၢႆလၢႆမီႇ ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ မၢင်တီႈမၢင်တွၼ်ႈၼႆႉ တေႁၼ်လႆႈဝႃႈ ပိူၼ်ႈၵေႃႈ မႆႈဢူၵ်းမႆႈၸႂ်ၶႃႈၼေႃႈ ဝႃႈမိူင်းၼႆႉ သင်ၸိူဝ်ႉၼင်ႇဝႃႈ ၺႃး ၶႄႇၶဝ်လၢတ်ႈဝႃႈ ယႃႇပေၵႂႃႇဢႅဝ်ႇၼႆ ၵူဝ်မၼ်းတေတိူဝ်ႉၶိုၵ်ႉမႃး လွင်ႈဢႅဝ်ႇလႄႇ ၸိူင်ႉၼႆၼႆၼၼ်ႉၼႃႇၼေႃႈ။ မၢင်မိူင်းၼႆႉ ပိူၼ်ႈၵေႃႈ မႆႈဢူၵ်းမႆႈၸႂ်လွင်ႈၸိူင်ႉၼႆ ႁဵတ်းၼႆၶႃႈ။ ဢၼ်ၼႆႉတႄႉၵေႃႈ ၶႃႈလႆႈႁၼ် ၽူႈႁူႉၽူႈႁၼ်ၶဝ်ၼေႃႈ ပိူၼ်ႈဢုပ်ႇပိူၼ်ႈဢူဝ်း ပိူၼ်ႈလၢတ်ႈၼႄၵၼ် ပိူၼ်ႈၶႆႈၼႄၵၼ်ႁေၵေႃႈ ၶႃႈၵေႃႈဢဝ်မႃးၶႆႈၼႄပီႈၼွင်ႉႁဝ်းၼႆၶႃႈ။ ဢေႃႈ ပီႈၼွင်ႉၶႃႈလူး ၸွင်ႇဝႃႈၸိူင်ႉၼၼ်ၶႃႈ ၸွင်ႇဝႃႈၸိူင်ႉၼၼ်တႄႉၶႃႈႁိုဝ်။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢေႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။